ၽိၵ်ႉၶု ရႁၢၼ်းၶဝ်တင်းလၢႆ။ ယွၼ်ႉပိူဝ်ႈဝႃႈ မီးရုပ်ႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺၢၼ်ႇ လႄႈသင်၊ ယွၼ်ႉပိူဝ်ႈမၵ်းမၼ်ႈ ၼႂ်းရုပ်ႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺၢၼ်ႇ လႄႈသင်၊ ယွၼ်ႉပိူဝ်ႈၵမ်ယိုတ်းမၼ်ႈ ၼႂ်းရုပ်ႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺၢၼ်ႇ ၸိူဝ်းၼႆႉလႄႈ ၸင်ႇမီးတၢင်းဝူၼ်ႉ တၢင်းၶႆႈၸႂ် တၢင်းယုမ်ႇယမ် ၸိူင်ႉၼင်ႇၼႆဝႃႈ လူမ်းၵေႃႈဢမ်ႇၽတ်ႉပဝ်ႇ မႄႈၼမ်ႉၵေႃႈဢမ်ႇလႆ ၵူၼ်းမၢၼ်ႈၵေႃႈဢမ်ႇၵိူတ်ႇလုၵ်ႈ လိူၼ်လႄႈၵၢင်ဝၼ်းၵေႃႈ ဢမ်ႇၶိုၼ်ႈဢမ်ႇတူၵ်း ပဵၼ်မိူၼ်ၼင်ႇသဝ်ႁိၼ် ဢၼ်တင်ႈမၼ်ႈယူႇၼင်ႇၼၼ်။ ၽိၵ်ႉၶု ရႁၢၼ်းၶဝ်တင်းလၢႆ၊ သူၸဝ်ႈတင်းလၢႆ ၸွင်ႇတေႁၼ်ၶေႃႈထမ်း ဢၼ်လမ်ႇလွင်ႈၸိူဝ်းၼႆႉ ပဵၼ်ၸိူင်ႉၼင်ႇႁိုဝ်ၼေႃ။ ဢၼ်ပဵၼ်ရုပ်ႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺၢၼ်ႇ ၸိူဝ်းၼႆႉ ပဵၼ်မဵဝ်းဢၼ်မၼ်ႈၵိုမ်းႁႃႉ၊ ပဵၼ်မဵဝ်းဢၼ်ဢမ်ႇမၼ်ႈၵိုမ်းႁိုဝ်ၼေႃ။ ၽိၵ်ႉၶု ရႁၢၼ်းၶဝ်တင်းလၢႆ ၸင်ႇတွပ်ႇဝႃႈ ပဵၼ်မဵဝ်းဢၼ်ဢမ်ႇမၼ်ႈၵိုမ်းတီႈၶႃႈ။ ပုတ်ႉထၽြႃးပဵၼ်ၸဝ်ႈ ၸင်ႇသိုပ်ႇႁေႃးထႅင်ႈဝႃႈ ဢၼ်လႂ်ပဵၼ်မဵဝ်းဢၼ်ဢမ်ႇမၼ်ႈၵိုမ်းၼၼ်ႉ ပဵၼ်သုၶၵတ်းယဵၼ်ႁိုဝ် ပဵၼ်တုၵ်ႉၶမီးၽေးၶဵၼ် ၸၢင်ႈတႅၵ်ႇလႅဝ်ႉယၢႆႈၼေႃ။ ၽိၵ်ႉၶုယႃႇ